လႆႈလူး။ ဢေႃႈ လၢႆးၽႅင်းလႅင်းပဵၼ်ၼႆၼႃႇ။ လႅင်းလႄႈ သီမၼ်းဢမ်ႇၵႅမ်ႈၼႃႇ ၵေႃႈတူၺ်းလႄႈ။ မႃးဝႃႈထႅင်ႈ။ ၼၢင်းၶိူဝ်းၵေႃႈ ၼၢင်းၶိူဝ်းဝႃႈ ၽႂ်ဝႃႈၵေႃႈလႆႈဝႃႈ ပေႃးမိူဝ်ႈၶူးပႆႇလႆႈႁဵၼ်း ပႆႇလႆႈသွၼ်သူၶဝ်ၵေႃႈ မိူဝ်ႈၶူးတူၺ်းသွၼ်ၼၼ်ႉၵေႃႈ တႅမ်ႈၼၼ်ႉလဵဝ်ဢႃႈ လဵဝ်ဢႃႈ မၼ်းတေမီးသုၵ်ႉယၢမ်းၵေႃႈ တေလႆႈပဵၼ်ဢၼ်ၽိုၵ်းတႅမ်ႈၸွမ်း။ ၼၼ်ႉၵေႃႈ ဢဝ်ဢၢၼ်ႇမႃးလူး။ ဢၢၼ်ႇႁႂ်ႈလႆႈ လႆႈၸူး။ ၵျႃႉ။ တၼ်းၼၼ်ႉ။ ၽႄႉ။ ပဵၼ်ၼၼ်ႉၶိုၼ်း တေပိၵ်ႉၵႅမ်ႇမရႃႇၵေႃႈလႆႈၼႃႇ၊ ပဵၼ်ၼၼ်ႉ ၵူႈယဝ်ႉလဵၼ်ႈၵၼ်ၼႃႇ၊ ပဵၼ်ၵူႈဝႆႉ။ တူဝ်ၼၼ်ႉ။ တႄႉ။ တႄႉ ႁၢင်ႈဢႃႈ သိုဝ်ႉပဵၼ်သလႆႈၵေႃႈ တႄႉ။ ၼင်ႇလိူဝ်ႁဵတ်းပွၵ်ႈၼႃႇ။ ၵၢပ်ႈပူၼ်ႉမႃးၼႆႉ တေဝႃႈဢၢၼ်ႇလႆႈၼႃႇ ယွၼ်ႉၶူးဢၢၼ်ႇ ၵႂၢမ်းၵႂၢမ်းမၼ်း ၸွင်ႇလႆႈလႆႈ ၶူးမႃးဢၢၼ်ႇၼႃႇ ဢၢၼ်ႇပၼ်ၼႃႇၵေႃႈ ဢၢၼ်ႇဢဝ်ၵႂၢမ်းၽႂ်မၼ်းၼႃႇ။ ၸလၢႆး ပေႃးတေယဝ်ႉ ဢမ်ႇလႆႈၵၼ်ၼႃႇ။ ႁႄႉ။ တူဝ်ယၢင်ႇၼႃႇ ႁႄႉ တူဝ်သလႃႇယၢင်ႇၼႃႇ ႁႃႉ။ ဢေႃႈ တူဝ်သလႃႇယၢင်ႇၼႃႇ။ ႁႄႉ။ မၼ်းၵဝ်ႇၼႃႇ ၼၢင်းၵေႃႈ မၼ်းတွင်းဢၼ်မဵဝ်းၼႃႇ။ ဢၼ်ၼၼ်ႉ ဢၼ်ၽုတ်းတႅမ်ႈ ယႃႇပေမႃးတူၺ်းၶူး ဢၢၼ်ႇၵႂႃႇၵွၼ်ႇၼႃႇ။ ဢၼ်ၼၼ်ႉ ၽိုၵ်းဢၢၼ်ႇတူၺ်း တူဝ်လႂ်ပဵၼ်တူဝ်လႂ် ဢၢၼ်ႇၵႂႃႇတူၺ်း။ ၸီႉၵေႃႈလႆႈ တူၺ်း ဝူၼ်ႉဝူၼ်ႉ ဢၢၼ်ႇၵႂႃႇ။ ႁေ ႁေႇ ႁေ ၵျႃႉ ၼႃႉ ၽႄႉ ၽႄႉ ပႄႉ ၵျႃႉ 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 တႄႉ ႁႄႉ ႁႄႉ ထႄႉ ဢၼ်ၼၼ်ႉ ဢၢၼ်ႇၵႂႃႇလႄႈ ဢမ်ႇႁၼ်တူဝ်ၼေႃႈ။ ဢၼ်ၼၼ်ႉ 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 ၵေႃႉၵႆႇ ၼႄႇ ဢမ်ႇၸႂ်ႈတူဝ်ၼၼ်ႉ။ ဢမ်ႇဢၢၼ်ႇလႆႈ။ ဢၢၼ်ႇၼင်ႇတူဝ်လေႃႇ ဢၢၼ်ႇၼင်ႇၶူးၸႂ်ႉ ဢၢၼ်ႇပေႃးလေႃႇ ဢမ်ႇၸႂ်ႈမႃးဢၢၼ်ႇတီႈၵေႃႉၼႃႇ။ ဢၢၼ်ႇတီႈၼႆႈ ဢၢၼ်ႇၼင်ႇတူဝ်ဢၼ်ၼၼ်ႉ ဢၼ်ၶူးၸႂ်ႉ ဢၢၼ်ႇမိူၼ်ၵၼ်ၼၼ်ႉၼႃႇ။ ၼႆဝႃႈ ၸဝ်ႈၶူးတႅမ်ႈပၼ်ဢၢၼ်ႇၼႆၵေႃႈ ဢၼ်ၼႆႉ ဝႃႈလႄႈ ဢၼ်ၼႆႉတႅမ်ႈဝႆႉ ႁႂ်ႈႁၼ်ဝႃႈ တူဝ်လႂ်ပဵၼ်သဵင်ၵၢင် သဵင်သုင် သဵင်တႅမ်ႇ ၵႃႈၼၼ်ႉၼႆ။ ဢၼ်ၼၼ်ႉ ဢၼ်ၼၼ်ႉ ၶဝ်ႈထႅင်ႈၼၼ်ႉၼႃႇ။ ၽႄ ၽႄ မႄႈ လႄႈ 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 ပူဝ်ႇ ပူဝ်ႇ တူဝ်ႇ။ ဢဝ်ဢၢၼ်ႇမႂ်ႇ ဢဝ်တေလွင်ႈၼိုင်ႈမႃးၵေႃႈ ၵူဝ် ၵႄႇ။ ဢၢၼ်ႇတီႈၼႆႈၼႃႇ ၽႄ ၵႄႇတီႈၼႆႈမႃး ထိုင်တီႈၼၼ်ႈၼႃႇ ဢဝ်ဢၢၼ်ႇၵၼ်တိၵ်းတိၵ်း ဢၢၼ်ႇၵၼ်တိၵ်းတိၵ်း ဢၢၼ်ႇၼႃႇ။ ၵႄႇ ၽႄ တႄႉ တေႇ ႁေ ႁေႇ ထေ ၵႄႇ ၼႄႉ ၽႄ ဝႄႉ ၵႄႇ ၵႄႇ တႄႇ ႁႄ ႁႄႇ ထႄႇ ၽႄ မႄႈ လႄႈ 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 ပူဝ်ႇ ဢူၺ်းသႃႇ ပူဝ်ႇ ပူဝ်ႇ တူဝ်ႇ ဢဝ်ဢၢၼ်ႇမႃး ပူဝ်ႇ ဢဝ်တီႈၼႆႈ တေႃႇတီႈၼႆႈၵေႃႈ ဢဝ်ဢၢၼ်ႇမႃး ၵႄႇ ၽႄ ဢၼ်ၼႆႉ ဢၼ်ၼႆႉ ႁႄႈ။ ႁႄႈ ႁႄႈ သင်လႃႇ။ ႁႄႈ။ ႁႄႈဢႃႈ။ ႁႄႈ။ ဢၼ်ၼၼ်ႉ တူၺ်းလီလီ တူၺ်းလီလီ မၼ်းသလႃႇသင်ၼႆႉ။ ႁေ ႁေ ထေ ၵႄႇ ၼႄႉ ၽႄႉ ဝႄႉ ၵႄႇ ၵႄႇ တႄႇ ႁႄႈ။ ႁႄႈ သင်လႃႇ။ ႁေ။ တူၺ်းလႄႈ သလႃႇယၢင်ႇၼႆႉ သလႃႇယၢင်ႇၼႆႉ။ သလႃႇယၢင်ႇ။ သလႃႇဢႄ။ သလႃႇဢႄ။ သမ်ႉပဵၼ်သဵင်ယၢင်ႇ။ ႁႄႈ။ ႁေႃႁိပ်ႇဢႃႈ ႁေႃႁိပ်ႇဢႃႈ ႁေႃႁိပ်ႇၼၼ်ႉၼႃႇ ၼၼ်ႉၼႃႇ ႁေႃႁိပ်ႇၼၼ်ႉ ယူႇၼႂ်းၸုမ်းၼၼ်ႉၼႃႇ ၼႃႇ ၸုမ်းၼၼ်ႉ ႁေႃႁိပ်ႇၼႃႇ။ ႁႄႈ ႁႄႈ။ မိူၼ်ၸႂ် ဢဝ်ဢၢၼ်ႇတီႈၼႆႈၼေႃႈ ဢဝ်ဢၢၼ်ႇတီႈၼႆႈၼေႃႈ ဝႃႈၼႃႇ တၢင်းၼိူဝ်ၼႃႇ ဢဝ်ဢၢၼ်ႇတီႈၼႆႈ ဢဝ်ဢၢၼ်ႇၼေႃႈ။ ႁေႃႁိပ်ႇ။ ႁေႃႁိပ်ႇၼႆႉ ႁေႃၵေႃႈပဵၼ်သဵင်ပဝ်ႇ ႁိပ်ႇ ပဵၼ်သဵင်ယၵ်းၵေႃႈလႃႈ ၵေႃႈၵႃႈႁေႃၼႆႉ ပဵၼ်သဵင်ပဝ်ႇ ၵေႃႈပိူၼ်ႈမႃးဝၢင်းတီႈလႂ် မၼ်းၵေႃႈသဵင်ပဝ်ႇၵူၺ်းၼႃႇ။ ဢဝ်ဢၢၼ်ႇမႃးၼေႃႈ။ ႁေ။ ႁေ သင်လႃႇ ပေႃးဢၢၼ်ႇတူဝ်မဵင်းၽိတ်း သမ်ႉၽိတ်းတူဝ်သလႃႇ တူဝ်သလၢင်ၽိတ်း သမ်ႉၽိတ်းတူဝ် ပေႃးသလၢင်လႆႈ သမ်ႉၽိတ်းတူဝ်မဵင်းၼႆႉၼႃႇ။ ဢဝ် သလႃႇႁႄႈ။ ဢဝ်ၵႂၢမ်းလႆႈၸူးၶႃႈ ဢဝ်လႆႈ။ ဢဝ် ႁႄႈ။ ၼၢင်းလိူၼ် ၼၢင်းလိူၼ် တဵဝ်းတၢမ်းပၢတ်ႈဢႃႈ ၶတ်းၸႂ်ၼႃႇ။ ၼၢင်းလိူၼ် တေႁႆႈဢႃႈ ၵမ်း တေႁႆႈတႅၼ်း။ တေလႄႈ ဢၢၼ်ႇလႆႈ ၵမ်းလႆႈၼႆႉ မၼ်းၸူးၼႃႇ ယႃႇပေဝၵ်ႈ ၼၢင်းလိူၼ် ယႃႇဝၵ်ႈၼေႃႈ။ သလႃႇႁႄႈ သလႃႇဢႄႇ။ သလႃႇဢႄႇ ဢဝ်မႃးဝၢင်းသေ တီႈႁေႃႁိပ်ႇ။ ဢဝ်မႃး။ ႁႄႈ။ ၼၼ်ႉၼႃႇ ၼၼ်ႉၼႃႇ။ ႁႄႈ။ ႁႄႈ။ ၼၼ်ႉၵႂႃႇ။ ႁႄႈ မႄႈ လႄႈ လႄႈ လႄႈ။ ၼႆႉမၼ်းၵေႃႈၼႃႇ သမ်ႉဢွၵ်ႇသဵင် ဢွၵ်ႇသဵင်ႁႂ်ႈမိူၼ်ၵၼ်လူး။ ၼႆႉ မႆႉဢဵၵ်ႇၼင်ႇၵၼ်ၼႆႉ။ ဢၼ်ၼႆႉ ဢၢၼ်ႇဝႃႈ လႄႈ လႄႈ။ ႁႃႉ ဝႃႈၵေႃႈ လႄႈ။ ပဵၼ် ပေႃးၸမ်လႆႈ တူဝ်ၼၼ်ႉ။ ပူဝ်ႇ။ မႃးပူဝ်ႇ မႃးပိူဝ်ႇ ဢီႈသင်လႃႇ။ ဢၢၼ်ႇဝႃႈ ပူဝ်ႇ။ ဢၼ်ၸႂ်ႈ ဢၼ်ထႅင်ႈ။ ပူဝ်ႇ။ ၼၼ်ႉလႄႈ ဢဝ် ဢၢၼ်ႇမႃး။ ပူဝ်ႇ ပူဝ်ႇ။ ဝႃႈဝႆး ပူဝ်ႇ။ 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 ၼၼ်ႉလႄႈ ၼၼ်ႉလႄႈ တွင်းဝႆႉ ဢဝ်တူဝ်ၼၼ်ႉ။ ပူဝ်ႇ တူဝ်ႇ။ ဢဝ် ထႅင်ႈၵမ်းလူး ဢဝ် ၵမ်းၼႆႉလႆႈတႄႉ လႆႈဝႃႈ ဢဝ်။ ၸႃႉ ၽႄႉ တေႇ ႁေ ႁေႇ ထေ ၵႄႇ ၼႄႉ ၽႄႉ ဝႄႉ ၵႄႇ ၵႄႇ တႄႇ မိူၼ်မႃးၶိုၼ်း ႁေ ႁႄ ႁေၵေႃႈ တူဝ်ၼႆႉ ဝႃႈၵေႃႈ ႁႄ ႁႄ ထႄ ၽႄ မႄႉ လႄႉ လႄႈ လႄႈ ပူဝ်ႇ ဝႆႉ ပူဝ်ႇ။ ၼႃႈလိူၼ်ၼႃႇ တူၺ်းလူး ၼၢင်းၵေႃႈဝၢႆႇၵႂႃႇတူၺ်းၼႃႈမၼ်း ၼၢင်းလိူၼ်ၼၼ်ႉလူး။ ပေႃးတၼ်းၵွင်ၶီႈၵႂၢႆးၼၼ်ႉၼႃႇ။ ဝႃႈလႄႈ ၼႃႈၼၢင်းလိူၼ် ပေႃးတၼ်းၵွင်ၶီႈၵႂၢႆးဢႃႈ မႄႈ။ ပေႃး ၶီႈၵႂၢႆးႁႅင်ႈၼႃႇ။ ပေႃး ဝႃႈႁိုဝ်။ ပေႃး ပေႃး ပေႃး။ မၼ်း ၵီႈၼၼ်ႉၼႆႉ မၼ်းတွႆႇပူၼ်ႉ။ ဢဝ်ဢၢၼ်ႇမႃးလူး။ ပေႃး။ မၼ်းပွႆႇပွင်ႇၼႆႉၵေႃႈ မၼ်းဝႃႈယူႇ ပေႃး ဝႆႉၼႃႇ။ ဝႃႈလၢႆႈၵႂႃႇတီႈလႂ် ပဵၼ်လၢႆႈတီႈလႂ် ဢၼ်တီႈၽိတ်း ဢၼ်တီႈမႅၼ်ႈၵမ်းၵမ်း လၢႆႈ ပႆႇမႅၼ်ႈ။ ပေႃး။ ပေႃး ပႆႇၸႂ်ႈ ပေႃး ပႆႇၸႂ်ႈ ပေႃး ဝႃႈတီႈ ၼၼ်ႉၼႃႇ။ ပေႃး။ ဝႃႈမိူဝ်ႈ ပေႃး။ ဝႃႈတၢင်းၵမ်း ပေႃး။ ဝႃႈ ဝႃႈ သၢမ်ၵမ်း။ ပေႃး။ ဝႃႈလႄႈ ပေႃး ပေႃး ပေႃး။ ပေႃး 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 ပေႃး။ ၶမ်ႈၼႆႉၼႃႇ ပေႃးၼွၼ်းၼႃႇ ၶမ်ႈၼႆႉ ပေႃးဝႃႈၼႆႉ တင်းၶိုၼ်းၼႃႇ တေႃႇပေႃးလပ်းၵႂႃႇႁင်းၵူၺ်းၼႃႇ ပေႃး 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 တေႃႇပေႃးလပ်းၼႃႇ။ ပေႃး ပေႃး။ ၼေႃႈ။ ပေႃး ပေႃး ဢၼ်ၼႆႉ မႃးၶဵၼ်ဝႆႉၼႂ်းၸႂ် ဢူႈ ၸႂ် ဢၼ်ၶဵၼ်ဝႆႉၼႂ်းၸႂ် မၼ်းပေႃးလီမၼ်းၵူၼ်းဢႃႈ။ ၵေႃႈမၼ်းယူႇ ဢႃႈ တူဝ်ၼၼ်ႉ ဢႃႈ တူဝ်ၼၼ်ႉ ပေႃး တူဝ်။ ၼၼ်ႉလႄႈ ပေႃးၶဝ်ယၢမ်ႈဢိတ်း ဢဝ်သင်ၶမ်း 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 သင်ၶမ်းၵေႃႈ ပႆႇပေႃးလႆႈလီ သင်ၶမ်း ဢဝ်တူဝ်ၼၼ်ႉ တေႃႇတူဝ်ၼၼ်ႉၵွၼ်ႇ ဢဝ်တၢင်းၼိူဝ်ၵွၼ်ႇၵေႃႈ ဝႃႈတၢင်းၼိူဝ်မႃး ႁိုင်လႆႈတင်းသဵင်ႈ ဢဝ်သင်ၶမ်း ဢဝ်။ ဢေႃႈ ယင်းၶႂ်ႈၼွၼ်းၼႃႇ။ တိုၼ်းၶႂ်ႈၼွၼ်းၵေႃႈ တိုၼ်းလႆႈၼွၼ်းလႄႈ ပေႃးယဝ်ႉ တိုၼ်း ႁၼ်တူင်ႇလီၸဝ်ႈၶူး။ ၶဝ်ယၢမ်ႈမႃးသဵင်ႈၼမ်ဢႃႈ ယႃႇၵဝ်းၼႃႇ ၵဝ်းၼမ် ဢၼ် တႄႉ ဝႃႈၵေႃႈ တႄႉ ဝႃႈႁဵင်လွင်ႈ ဢၼ်ၼႆႉ မၼ်းၵေႃႈ ၵႄႈ ၽႄႈ တေႇ ႁေ ႁေႈ ႁေႃႁိပ်ႈသလႃႇ ႁေႈ ႁေႈ ထေ ၵႄႈ ၼႄႈ ၽႄႈ ဝေႈ ၵႄႈ တႄႉ တႄႉ ဝႃႈဝႆႉ ဝႃႈဝႆႉ ႁႄ ႁႄႈ ထႄႉ သဵင်ပႆႇလႆႈၵမ်းလဵဝ် ၸမ်မႃး ၽေ ၽေ ဢဝ်သဵင် မႄႈ ၵိုတ်းၵေႃႈလႆႈဝႃႈ ဢၼ်ၼႆႉဝႃႈၵေႃႈ မႄႈ ဢေႃႈ မႃးၼႆႉ ပဵၼ်သဵင်တႅမ်ႇမၼ်းၼႃႇ မီးမႄႈဢဵၵ်ႇၶဝ်ႈမႃး တေပဵၼ် မႄႈ လႄႈ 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 ႁႃး လႄႈ လႄႈ ပူဝ်ႇ တူဝ်ႇ ဢူဝ်ႇ ထူဝ်ႇ ထေႃထုင် ထေႃထုင် ထူဝ်ႇ ထေႃထုင် သူၽိတ်းၵူႈၶမ်ႈၼႆႉ မၼ်းၸိူင်ႉႁိုဝ်ၼႆႉ မၼ်းတွင်းဝႃႈၼႃႇ ႁႃး ထေႃထုင် မၼ်း ထူဝ်ႇ ဢၼ်ၼၼ်ႉ ထူဝ်ႇ ထူဝ်ႇ မႃးထိူၺ်ႇသင် မႃးယင်းၵေႃႈမီး ထူဝ်ႇ ထူဝ်ႇၵေႃႈမီး ထူဝ်ႇ သူဝ်ႇၼၼ်ႉ တူၵ်းလူင်းဢဝ်ဝႃႈႁိုဝ် တူၵ်းလူင်းလီဝႃႈႁိုဝ် သူဝ်ႇ မူဝ်ႇ မေႃၼႆႉတႄႉ မူၼ်ႈမၼ်းၸၢင်ႈပိူင်ႈၵၼ် မေႃၵေႃႈ တိုၼ်းၵႃႈလႆႈဝႃႈၼႃႇ မွၵ်ႇၵေႃႈ တိုၼ်းမွၵ်ႇၶႃႈၼႃႇ။ မၼ်းမီးသရႃႇဢၼႆႉ ဢီႈသင်ဝႃႈ ၶႃႈဝႃႈ ၸဝ်ႈၶူးၶဝ်ပႅင်းဝႃႈ မၼ်းသရႃႇဢေႃႇၼႃႇ ပိူၼ်ႈႁွင်ႉသရႃႇဢေႃႇၼႃႇ မိူဝ်ႈႁဵၼ်းမႃးၼႃႇ မၼ်းတွင်းဢႃႈ ၼႆႉ တူဝ်ၼၼ်ႉ မၼ်းၶိတ်ႇၼႂ်းၵၢင်ၼၼ်ႉၼႃႇ ဢၼ်ၶိတ်ႇၼႂ်းၵၢင်ၼႃႇ ဢဝ်မႃးဝၢင်းတႅၼ်းၵၼ်လႄႈ ၼၼ်ႉလႄႈ ၵေႃႉ ဝႃႈဝႆး ၵေႃႉ ၵေႃႉ ၼၼ်ႉလႄႈ ၸေႃႉ ပေႃႉ ၶေႃႉ ၶေႃႈၶႂၢႆးၼႆႉ သဵင်ၼႆႉ ၶေႃႉ ၶေႃႉ ၽေႃႉ မေႃႉ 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 ၼၼ်ႉၼႃႇ သဵင်ၸမ်ႈတႆးၸိူင်ႉၼၼ်။ ၵူဝ် သရႃႇဢေႃႇ သရႃႇဢေႃႇ။ ၵေႃး ၵေႃႈ ပေႃႈ။ မႆႉဢဵၵ်ႇၵေႃႈမီး။ ပေႃႈ။ မၼ်းပႆႇမီးမႆႉ။ ပေႃႈ ပေႃႈ။ မၼ်းပႆႇမီးမႆႉ မီးဝႃႈၼႆၵေႃႈ ဢွၵ်ႇသဵင်ၸိူင်ႉၼၼ်ၼႃႇ။ ပေႃႈ။ ပေႃးၼႆႉ ပေႃး။ ပေႃး။ ဢိူဝ်ႈ မၼ်းပဵၼ်သဵင်ၸမ်ႈၼႃႈ ပေႃးပလႃးၼၼ်ႉၼႃႇ။ ဢဝ်ၼေႃႈ။ ပေႃး။ ဢိူဝ်ႈ။ ဢေႃႈ။ ထေႃႈ ထေႃႈ။ သဵင်ၼႆႉမၼ်းတွင်းသဵင် ၼိုင်ႈ သဵင်ၵေႃႈဢမ်ႇတွင်း၊ သွင် တူဝ်မဵင်း တူဝ်လႂ်ပဵၼ်သဵင်ၵၢင် သဵင်သုင် သဵင်တႅမ်ႇၵေႃႈဢမ်ႇတွင်း၊ သၢမ် သရႃႉၵေႃႈဢမ်ႇတွင်း။ ပေႃးၸိူင်ႉၼႆၼႆႉ မၼ်းတေဢမ်ႇလႆႈၼႃႇ မၼ်းတေၼႃႇ ယူႇၵႆႉတူၺ်းဝႆႉၼႃႇၼႃႇ ယူႇၵႆႉတူၺ်းပဵၼ်ၼမ်ၼမ်ၼႃႇ တေၼႆႉ တူၺ်းထႅင်ႈၼမ်ၼမ်ၼႃႇ မၼ်းဢမ်ႇလႆႈၼႃႇ ပဵၼ်ၸိူင်ႉၼႆၼႃႇ ဝႃႈတေယဝ်ႉၼႆ ဢမ်ႇလႆႈၵၼ်ၼႃႇ။ ဢဝ်ဢၢၼ်ႇမႂ်ႇၼေႃႈ။ ထေႃႈ။ ဢိူဝ်ႈ ၼၼ်ႉၼႃႇ။ ဢဝ် မၼ်းၵေႃႈယိင်ႈၵႂႃႇမႃးထေႃႇၼႆႉ ၸဝ်ႈၶုၼ်ပႆႇ မၼ်းၵေႃႈမႃးထေႃႇၼႆႉၼႃႇ။ ၶိုၼ်းမႃးထေႃႇၼႆႉ ၸဝ်ႈၶုၼ်ထွမ်ႇ ၸဝ်ႈၶုၼ်ပွင်ႇ။ မႃးထဵင် မႃးထဵင် ႁူလီၼႆႉ။ ထေႃႇ။ ဢၼ်ၼႆႉ ၼၼ်ႉလိူဝ်ၼႃႇ။ ထေႃႇ။ ဢိူဝ်ႈ။ ၶေႃ။ ၵမ်းၼိုင်ႈ ၶူဝ်းၼႆႉၸဝ်ႈၶုၼ်။ ၶူဝ်းၵေႃႈ သရႃႉဢူဝ်း ဢိူဝ်ႈ။ ၶေႃႈ။ ၸွင်ႇမိူၼ်ၵၼ်ၼႃႇ။ တူဝ်ၼႆႉ ၸွင်ႇမိူၼ်ၵၼ်ၼႃႇ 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 ၸွင်ႇမိူၼ်ၵၼ်။ မိူၼ်ဢဝ်။ ဢေႃႈဢၢင်ႇ မိူၼ်ဢဝ်။ ၼႆႉ မီးဢေႃႈဢၢင်ႇ ဢေႃႈဢၢင်ႇ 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 ယူႇတၢင်းၼိူဝ် တၢင်းလင်မူတ်းၼႃႇ။ မိူဝ်ႈၵႆႈ ၸိူဝ်းၼႆႉ ဢၢၼ်ႇမႃးဝႃႈႁိုဝ် သရႃႉဢေႃႈ။ ၶေႃ။ ႁႃး။ ၶေႃ။ ဢိူဝ်ႈ ၼၼ်ႉလႄႈ ၼၼ်ႉလႄႈ။ သေႃႉ။ ၶျေႃးၶျၢင်း ပဵၼ်သဵင်ဢၼ်ၼၼ်ႉ။ သေႃႉ။ ၼၼ်ႉလႄႈ။ သေႃႉ။ ၵမ်းၸူမ်း သေႃႉ။ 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 ႁႃး။ သေႃႉ။ ဢိူဝ်ႈ ၼၼ်ႉလႄႈ ဢိူဝ်ႈ ၼၢင်းလိူၼ် ၼၢင်းၶိူဝ်း ၼၢင်းလွတ်ႈ သူယိူၼ်ႉဢဝ်ၼႃႇ ၶႃႈမႄႈလႄႈ သွင်ၵေႃႉၼႆႉ ဢမ်ႇလႆႈလႄႈ ဢမ်ႇၸူၺ်းၼႃႇ သူဢမ်ႇဝႃႈၵေႃႈလႆႈ ၶႃႈမႄႈၼႃႇ သူလႆႈဢဝ်ၼႃႇ ၵူၺ်းတိုၼ်းသၢမ်ၵေႃႉ တိုၼ်းလႆႈဢဝ်ၼႃႇ လဵဝ်သွင်ၵေႃႉၼႆႉ တိုၼ်းလႆႈ ၶႃႈမႄႈၼႃႇ ပၼ်ၶၢဝ်းယၢမ်းၶွင်ၶႃႈ မူၼ်ႈမူၼ်ႈၼႃႇ ၶႃႈမႄႈၼႃႇ သူဢမ်ႇဝႃႈၼႃႇ ဢိူဝ်ႈ ယႃႇလႃႇၶူးၼႃႇ ယႃႇလၵ်ႉလႃႇၶူးၼႃႇ ဢဝ် ဝႃႈလႄႈ။ ထေႃႉ။ ဢိူဝ်ႈ ၼၼ်ႉၼႃႇ ဝႃႈယဝ်ႉယဝ်ႉ တူဝ်ၼႆႉ။ ႁေႃႇ ထေႃႇ။ ထေႃႇၵေႃႈၼႆႉ ထုင်တူဝ်ၼႆႉၵေႃႈ ဢိူဝ်ႈ။ ထေႃႇ။ ၼႆႉ ပေႃးထေႃႇၼႆႉ တူဝ်ၼႆႉၵေႃႈ ၼႆႉ ၼၼ်ႉ တူဝ်ၼၼ်ႉၼႃႇ ထေႃႇထုင်ၼႆႉ ဢိူဝ်ႈ ထေႃႇ ဢၼ်ၼႆႉ ထေႃႇထႁၢၼ်ၼႃႇ ထေႃႇထႁၢၼ်ၼႃႇ သင်ၼႃႇ။ ထေႃႇ။ ဢိူဝ်ႈ ၶူးဝႃႈႁိုဝ် ပေႃးပဵၼ်သဵင်တႅမ်ႇ ပေႃးမႆႉဢဵၵ်ႇသႂ်ႇၶဝ်ႈမႃး မၼ်းပဵၼ်သဵင်ၸမ်ႈတႂ်ႈ၊ ပေႃးပဵၼ်သဵင် ထေႃႇ သႂ်ႇမႆႉဢဵၵ်ႇၶဝ်ႈမႃး ပဵၼ်သဵင်ယၵ်း ၼႆႉ ဝႃႈၵေႃႈ ထေႃႇ။ ဢိူဝ်ႈ ၼၼ်ႉလႄႈ ဢဝ်ဝႃႈ ၶၢဝ်းယၢမ်းႁဝ်းၸမ်မူတ်း။ ထေႃႇ။ ဝႃႈၵေႃႈ ထေႃႇ။ တူဝ်ၼႆႉပဵၼ်သဵင်ၼႆႉ ဢၢၼ်ႇတူၺ်းလူး။ ၽေႃႇ။ ႁႃး။ ၽေႃႇ။ ဢိူဝ်ႈ။ ၽေႃႇ။ ဢေႃႈ လီလီဝႃႈ။ ဢၢၼ်ႇမႃးလူး ဢၢၼ်ႇမႃးလူး။ ၽေႃႇ။ ဢိူဝ်ႈ ပေႃးပဵၼ်သဵင်သုင် သမ်ႉၵႂႃႇဢွၵ်ႇပဵၼ်သဵင်တႅမ်ႇ၊ ပေႃးပဵၼ်သဵင်တႅမ်ႇ သမ်ႉၵႂႃႇလၢတ်ႈပဵၼ်သဵင်သုင်။ သူၸိူင်ႉၼႆ ဢွၵ်ႇသဵင်ၼႆႉ မၼ်းပဵၼ်ၵၼ်မူတ်းယဝ်ႉ။ ဢၢၼ်ႇၼႆႉၵေႃႈလူး ဢၢၼ်ႇၼႆႉၵေႃႈ။ ၽေႃႇ။ ဢိူဝ်ႈ တူဝ်ၼၼ်ႉ ဢၢၼ်ႇဝႆႉ ဢၢၼ်ႇဝႆႉ။ ဢူႇထလေး ႁေႁႃး။ မၼ်းၵေႃႈတူဝ်လဵဝ်ၵၼ်ၼၼ်ႉလႄႈ ႁွၵ်ႈၼူၵ်ႈႁုၵ်ႉ မိူၼ်ၵၼ်ၼႃႇ၊ တူဝ်ၼိုင်ႈသမ်ႉဢွၵ်ႇသဵင်ပဝ်ႇ တူဝ်ၼိုင်ႈသမ်ႉဢွၵ်ႇသဵင်ၸမ်ႈၼႃႈ ႁေ ႁေႁႃး ႁေႁႃး။ မၼ်းမႃးပီႈ တူဝ်ၼၼ်ႉၵေႃႈမႃးပီႈ ၵမ်းၼၼ်ႉၵေႃႈမႃးပီႈၵၼ်။ ဢဝ် ႁႃႉ ၶႄႈႁႃႉ သေႁႃႉ ႁေ တူၺ်းၵႃႈ ႁေႁႃး ႁေႁႃး။ ဢၢၼ်ႇတူၺ်းၼႃႇ ဢၢၼ်ႇဝႃႈၼႃႇ ဢၢၼ်ႇတူၺ်း။ ႁေႃးၼူၵ်ႉႁုၵ်ႉ။ ဢိူဝ်ႈ ႁေႃးၼႆႉပဵၼ်သဵင်ယၢင်ႇ သဵင်ၸမ်ႈၼႃႈၼႆႉ သဵင်ပဝ်ႇ တေဝႃႈ သဵင်ပဝ်ႇ ၼႃႈတၢင်းၶႂႃမၼ်းမီးၽႂ် မီးၽႂ်ၸွႆႈလႃႇ ႁႃႉ။ သဵင်ပဝ်ႇ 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 သင်ဢၼ်ၼႆႉ ဢၢၼ်ႇမႃးလူး ၼႆႉၼႃႇ။ ႁေႁႃးၼႆႉ ႁူႉ။ ဢၢၼ်ႇၼႆႉၵွၼ်ႇ ဢၼ်ထုၵ်ႇတႅမ်ႈၼႆႉ သီလႅင်လႅင်ၼႆႉ ဝႃႈၶႃႈၼႃႇ ဢၢၼ်ႇဝႃႈၼႃႇ သဵင်ဝႃႈၶႃႈၼႃႇ။ ႁေႃးၼူၵ်ႉႁုၵ်ႉ။ ဢိူဝ်ႈ ႁေႃးၼႆႉ သဵင်ယၢင်ႇ သဵင်ၸမ်ႈၼႃႈၼႆႉ ၸမ်ႈၼႃႈ။ ဢိူဝ်ႈ မႃးဝၢင်းလႆႈၵေႃႈ သဵင်ၸမ်ႈၼႃႈဝႆႉလူး။ ဢဝ် ဢၢၼ်ႇမႃး။ ႁေႁႃး။ ဢိူဝ်ႈ ၼၼ်ႉၼႃႇ ဢၼ်ၼၼ်ႉၵေႃႈ ႁေႁႃး။ ၼၼ်ႉၼႃႇ။ သႃႇၵေႇ။ မိူဝ်ႈၵႆႈၼႆႉၼႃႇ ႁေႃးၼူၵ်ႉႁူၵ်းၼႆႉ ပဵၼ်သဵင်ၸမ်ႈၼႃႈ။ သူၼၢင်း မႂ်းၼၢင်း သမ်ႉၵႂႃႇဢွၵ်ႇသဵင်ပဝ်ႇ။ ၵမ်းၼႆႉ သႃႇၵေႇ။ မႂ်းၼၢင်း သမ်ႉဢွၵ်ႇသဵင်ၸမ်ႈၼႃႈ။ ဢေႃႈ ၼေႃႈ။ သႃႇၵေႇ။ ဢေႃႈ ၼႆႉ ဝေႇလႃႇ ၽေႃႇ ၽၵ်းၵမ် ယၢင်ႇမၼ်းၵေႃႈဝႃႈ မၼ်းၵေႃႈယိင်ႈလႆႈ ယိင်ႈလႆႈဝႃႈ။ ဢိူဝ်ႈ ၼၼ်ႉ မၼ်းၵေႃႈၶႂ်ႈဝႃႈၼၼ်ႉ တူဝ်ၼၼ်ႉ မႃးၵေႃႈ ၽႃႉထူဝ်ႇၼၼ်ႉ တူဝ်လူဝ်ႇ ၸွင်ႇပမီးမႆႉ သင်သီႇမဵဝ်း ၸွင်ႇပမီးၼႃႇ။ ၽႃႉထူဝ်ႇ။ ဢဝ်ၼႃႇ ပဵၼ် ဢဝ်ဝႃႈၼႃႇ ဢဝ်ဢၼ်ၼႃႇ။ ၽႃႉ။ ၽႃႉဢီႈသင်လႃႇ ၽႃႉဢီႈသင်လႃႇ။ ၽႃႉ။ ၼႆႉ တူဝ်ယၢင်ႇၼႃႇ။ ၽႃႉ။ ၼႆႉ တူဝ်ယၢင်ႇၼႃႇ။ ၽႃႉ။ ဢဝ်ဢၼ်ၼႃႇ တူဝ်ယၢင်ႇၼႃႇ။ ဢၼ်ၼႃႇ တူဝ်လႅင်လႅင် ဢၼ်ၵူႈတႅမ်ႈၼႃႇ ဢၼ်ၼႃႇ တူဝ်ယၢင်ႇၼႃႇ။ ၽေႃႇၽၼ်း။ ၽေႃႇၽၼ်း ဝၢၼ်ႈၼႃးမူၼ်းၵေႃႈယဝ်ႉ။ ၽေႃႇၽၢၼ်း ၽေႃႇၽၢၼ်းၼႆႉ မၼ်းတေဝၢႆႇဢွၵ်ႇၼႃႇ။ ပေႃးၽေႃႇၽၢၼ်းၼႆႉၼႃႇ သူပ်းမၼ်းတေဝၢႆႇဢွၵ်ႇၼႃႇ ၼၼ်ႉၼႃႇ။ ႁၼ်ၼႃႇ သူပ်းမၼ်းတေဝၢႆႇဢွၵ်ႇၼႃႇ။ ပေႃးၽေႃႇၽၢၼ်းၼႆႉ သူပ်း ၽေႃႇၽၢၼ်း ၽေႃႇၽၢၼ်း။ ၽေႃႇၽၢၼ်းၵေႃႈၼႆႉၵေႃႈ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ၽေႃႇၽၢၼ်းၼႃႇ။ ဢႃႈ မၼ်းၵေႃႈတေၶူးတႅမ်ႈတူဝ်လႂ်လႃႇ မိူဝ်ႈၼၼ်ႉ။ ၼၼ်ႉၼႃႇ မိူဝ်ႈလဵဝ်ၼႆႉ တႅမ်ႈဝႃႈၼၼ်ႉၼႃႇ ပဵၼ်ၽေႃႇၽၢၼ်း။ မိူဝ်ႈၵႆႈၼႆႉ ပဵၼ်ၽေႃႇၽၢၼ်းၼႃႇ ၽေႃႇ ၸိူင်ႉၼႆ ၽေႃႇၽၢၼ်းၼႆႉ တိုၵ်ႉၶိုၼ်ႈသုင်သုင်ယူႇၼႃႇ။ ၵေႃႈၵႃႈတူဝ်ၼၼ်ႉၼႆႉ မၼ်းဝၢႆႇၶဝ်ႈၼႆႉ သူပ်းမၼ်းဝၢႆႇၶဝ်ႈၼႃႇ။ တူဝ်ၼႆႉ တူဝ်ၼႆႉဝႃႈၼႃႇ ဢၼ်ထုၵ်ႇတႅမ်ႈသီလမ်လႅင်လႅင်ၼႆႉ။ မၼ်းၵေႃႈယိင်ႈဝႃႈ ၽေႃႇၽၢၼ်းၵေႃႈဢမ်ႇၸႂ်ႈ ၽေႃႇၽၢၼ်းၵေႃႈဢမ်ႇၸႂ်ႈ တေဝႃႈ ၵေႃႈမၼ်းၸႂ်ႈၼၼ်ႉၼႃႇ ပေႃးမၼ်းၸႂ်ႈၵေႃႈၸႂ်ႈ ၽေႃႇၽၢၼ်း မၼ်းၸႂ်ႈၼၼ်ႉၼႃႇ။ ၽေႃႇၽၢၼ်းၼႆႉ ၽေႃႇၽၢၼ်းၼႆႉ ၼေႃႈ တူဝ်ၼႆႉမၼ်းတွင်းၼႆႉၼႃႇ တူဝ်တီႈၼႆႈ တူဝ်တီႈၼႆႈ ပိူၼ်ႈၼႆႉ တူၺ်းသင်ၼၼ်ႉၼႃႇ ၼႆႉ ၽေႃႇၽၢၼ်းၼႃႇ တူဝ်တီႈၼႆႈ ၽေႃႇၽၢၼ်းၼႆႉ သူပ်းမၼ်းတေဝၢႆႇဢွၵ်ႇတၢင်းၼွၵ်ႈၼႃႇ ၸွင်ႇတွင်း ယဝ်ႉၵေႃႈ ဢၢႆႈတၢင်းလိူဝ်ၼႆႉ မၼ်းတေပဵင်းၵၼ်ၼႃႇ ၼၼ်ႉၼႃႇ တေပဵင်းၵၼ်ၼၼ်ႉၼႃႇ ပဵင်းၵၼ်ၼႃႇ။ ၵေႃႈ ၵႃႈပေႃးၽေႃႇၽၢၼ်း ၽေႃႇၽၢၼ်းၵေႃႈ သူပ်းၵေႃႈ ဝၢႆႇဢွၵ်ႇတၢင်းၼွၵ်ႈၵွၼ်ႇၼႃႇ တူၺ်းလီလီၼႃႇ ၼၼ်ႉၼႃႇ။ ၵေႃႈ ၵႃႈတၢင်းလိူဝ်ၼႆႉ မၼ်းပဵင်းၵၼ်ၵႄႈၼႃႇ ၼၼ်ႉၼႃႇ။ ဢၼ်တူဝ်ၼႆႉ မၼ်းတေယၢဝ်းၶိုၼ်ႈမႃးလိူဝ်ၼၼ်ႉၼႃႇ ၼၼ်ႉၼႃႇ။ တွင်းၼႃႇၼႆႉ ၽေႃႇၽၢၼ်းၼႆႉ ၽေႃႇၽၢၼ်း သဵင်ၸမ်ႈၼႃႈၼႃႇ။ ၵေႃႈ ၵႃႈ ၼႆႉ ဢၼ်ၼႆႉ သူပ်းမၼ်းဝၢႆႇၶဝ်ႈၼႆႉ လႄႈၵေႃႈ တၢင်းလိူဝ်ၵေႃႈ ပဵင်းၵၼ်။ ဢဝ် ဢၼ်ၼႆႉၵေႃႈ သူပ်းမၼ်းဝၢႆႇၶဝ်ႈ ၵေႃႈ တၢင်းလိူဝ်မၼ်း တိုတ်ႉယၢဝ်းၶိုၼ်ႈ။ ဢဝ် ၼႆႉ တူဝ်ၼႆႉ ပိူၼ်ႈႁွင်ႉယၢင်ႇၼႆ သွင်တူဝ်ၼႆႉ ပိူၼ်ႈႁွင်ႉယၢင်ႇၼႆ။ ဢၼ်ၼႆႉ ဢၼ်ၵမ်းတူဝ်တူဝ်ၵွၼ်ႇ။ ဢၼ်ၼႆႉ တူဝ်ၼႆႉ ပိူၼ်ႈႁွင်ႉယၢင်ႇၼႆ။ ဢၼ်ၼႆႉ ပိူၼ်ႈႁွင်ႉ ၽေႃႇၽၢၼ်း တင်းၼမ်ၸႂ်ႈၶႃႈ။ ၽေႃႇၽၢၼ်း ၵေႃႈၼႆႉ ဢိူဝ်ႈ သွင်တူဝ်ၼႆႉ ဢိူဝ်ႈ။ ၽေႃႇၽၢၼ်း ၽေႃႇသမ်ႇၽဝ်ႇ။ ဢဝ် ဢၢၼ်ႇတူဝ်ၼႆႉၵွၼ်ႇ။ ဢၢၼ်ႇတူဝ်ၼႆႉ ဢၢၼ်ႇဝႃႈၼႆ၊ တူဝ်ၼၼ်ႉ ဢၢၼ်ႇဝႃႈၼႆ။ ၽေႃႇၽၢၼ်း။ ဢိူဝ်ႈ ဢၢၼ်ႇတူဝ်ၼၼ်ႉလူး ဢၢၼ်ႇဝႃႈ။ ၽေႃႇၽၢၼ်း။ ဢၢၼ်ႇတူဝ်ၼႆႉဝႃႈ။ ၽေႃႇသမ်ႇၽဝ်ႇ။ ၽေႃႇသမ်ႇၽဝ်ႇ။ ဢႃႈ တူဝ်ပဵင်းၵၼ်။ ၽေႃႇၽိုင်ႈ။ ဢိူဝ်ႈ ဢဝ် ဢၢၼ်ႇမႃးလူး ဢၢၼ်ႇထႅင်ႈၵမ်းလူး။ ၽေႃႇၽိုင်ႈ။ ၽေႃႇၽိုင်ႈ ဢမ်ႇၸႂ်ႈ ၽေႃႇၽိုင်ႈ။ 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 ၽေႃႇ ၽေႃႇၽိုင်ႈ ၼႆႉ ၽေႃႇ ၽေႃႇ ၼႆႉ ၽေႃႇ ၽေႃႇ။ ၽေႃႇ။ ဢိူဝ်ႈ ၼၼ်ႉၼႃႇ ၸိူင်ႉၼၼ်ၼႃႇ။ ဢဝ်တူဝ်ၼႆႉ ဢဝ် ဢၢၼ်ႇတူဝ်ၼႆႉမႃးလူး တူဝ်ၼႆႉဝႃႈၼႃႇ ဢဝ်တူဝ်ၼႆႉဝႃႈၼႃႇ။ တူဝ်လႂ်။ ၼၢင်းၶိူဝ်း ၼၢင်းၶိူဝ်း ၼၢင်းလွတ်ႈ ၼၢင်းလိူၼ် သူၶႂ်ႈၼွၼ်းၵေႃႈ ၼွၼ်းၵွၼ်ႇၼႃႇ။ ၶဝ်မႃးလဵဝ် ဢဝ်သွင်ၵေႃႉၼႆႉ မၼ်းလၢႆတႄႉၼႃႇ။ ၵူၼ်းလၢတ်ႈလဵၼ်ႈၼႆႉ ၵူၼ်းသူသၢမ်ၵေႃႉ ပႆႇဝႃႈ ဢေႃႈ ၽၼ်း ၵေႃႈပေႃးလႆႈဢိူဝ်ႈ။ သွင်ၵေႃႉၼႆႉ မၼ်းလၢႆတႄႉၼႃႇ တေပွႆႇၵၼ်လၢႆလၢႆ မၼ်းလၢႆၼႃႇ။ ဢေႃႈ တူဝ်ၼႆႉဝႃႈၼႃႇ ၼႃႇ။ ၽေႃႇၽၼ်း။ ၽေႃႇၽၼ်း ဢဝ်တူဝ်ၼႆႉၵေႃႈ ၸင်ႇထၢမ်ဝႃႈ ၽေႃႇၽၼ်းၼႆႉ မၼ်းတေ ၽေႃႇၽၼ်း ၼႃႇ ႁႃႉ။ ၽေႃႇၽၼ်း။ ဝႃႈၵေႃႈ တူဝ်ၼႆႉဝႃႈၵေႃႈ ၽေႃႇၽၼ်း။ တူဝ်ၼႆႉ ႁဝ်းဢမ်ႇလူဝ်ႇဢဝ်ၶဵဝ်ႈမႃးတိူဝ်ႉသီသူပ်းၼႃႇ ပေႃးတူဝ်ၼႆႉၼႃႇ ပွႆႇသူပ်း ပွႆႇလူမ်းဢွၵ်ႇမႃးသဵင်ႈသဵင်ႈ ပွႆႇလူမ်းဢွၵ်ႇမႃးသဵင်ႈသဵင်ႈ ပေႃးတူဝ်ၼႆႉ ၽေႃႇၽၼ်း။ ဢိူဝ်ႈ ၽေႃႇ တွင်းဝႆႉၼႃႇ ၼႃႇ တူဝ်ၼႆႉၼႃႇ တူဝ်ၼႆႉတူဝ်ၼိုင်ႈ ယဝ်ႉၵေႃႈ တူဝ်ၼႆႉထႅင်ႈၼႃႇ သွင်တူဝ်ၼႆႉၼႃႇ ပွႆႇသူပ်း ဢၢႆႈပွႆႇလူမ်းဢွၵ်ႇမႃးသဵင်ႈ ယႃႇပေၵဵပ်းဝႆႉၼႃႇ ပေႃးႁဝ်းတေဢၢၼ်ႇသွင်တူဝ်ၼႆႉၼႃႇ ဢမ်ႇတၢပ်ႈၵဵပ်း တွင်းဝႆႉၼႃႇ ၽေႃႇၽၢၼ် ၼႆႉ ၼႆႉသွင်တူဝ်ၼႆႉၼႃႇ ပေႃးသွင်တူဝ်ၼႆႉ ပွႆႇလူမ်းဢွၵ်ႇမႃးသဵင်ႈသဵင်ႈ ယႃႇပေၵဵပ်းလူမ်းဝႆႉၼႃႇ ၵေႃႈ ပေႃးၼႆႉ ပေႃးသွင်တူဝ်ၼၼ်ႉၼႆႉ ၼႆႉ တေလႆႈၵဵပ်းလူမ်း ပွႆႇလူမ်းဢွၵ်ႇ ဢီႈ တေပွႆႇလူမ်းသဵင်ႈ ၼႆႉ ပေႃးသွင်တူဝ်ၼႆႉ တေပဵၼ်ၸိူင်ႉၼၼ် ၼႃႇ။ တွင်းဝႆႉဝႃႈၼႆႉ တွင်းဢၼ်မၼ်းတိုတ်ႉၶိုၼ်ႈသုင်သုင်ၼႆႉ တွင်းၸိူင်ႉၼႆဢေႃႈ ၼႃႇ။ ၼႆႉ ပေႃးမၼ်းပဵင်းၵၼ်ၸိူင်ႉၼၼ်ၼႆႉ မၼ်းတိုတ်ႉၶိုၼ်ႈသုင်ၼႆႉ ၸိူင်ႉၼၼ်ၼႆႉ ပွႆႇလူမ်းဢွၵ်ႇသဵင်ႈသဵင်ႈ ယႃႇပေၵဵပ်းဝႆႉ ၼႃႇ။ ဢဝ်ဝႃႈ တူဝ်ၼႆႉဝႃႈၼႃႇ။ ၽေႃးၽၢၼ်း။ ဢိူဝ်ႈ ဢဝ် တူဝ်ၼၼ်ႉမႃး။ ၽေႃးၽၢၼ်း ၽေႃးၽၢၼ်း။ ဢူဝ်ႈ ၼႆႉ ပေႃးသဵင်ၸမ်ႈၼႃႈၼႆႉၼႃႇ သူပ်းမၼ်းၼႆႉ တေဝၢႆႇဢွၵ်ႇဢႃႈ ၼႃႇ။ ၼႆႉ ပေႃးသဵင်ၸမ်ႈၼႃႈၼႆႉ သူပ်းမၼ်းတေဝၢႆႇဢွၵ်ႇ တင်းသွင်တူဝ်ၼႆႉ။ ၵေႃႈ ပေႃးသူပ်းမၼ်းဝၢႆႇၶဝ်ႈၼႆႉ မၼ်းပဵၼ်သဵင်ၸမ်ႈၼႃႈ မၼ်းပဵၼ်သဵင်ပဝ်ႇဢႃႈ ၼႃႇ သဵင်ပဝ်ႇဢႃႈၼႃႇ။ ပေႃးမၼ်း သူပ်းမၼ်းဝၢႆႇၶဝ်ႈၸိူင်ႉၼၼ်ၼႃႇ။ ဢၢၼ်ႇမႂ်ႇလူး တူဝ်ၼႆႉမႃးၵေႃႈ။ ၽေႃးၽၢၼ်း။ ဢိူဝ်ႈ ဢဝ် ၵမ်းၼႆႉမႃးတူဝ်ၼႆႉ ဢဝ်ၼႆႉဝႃႈၵေႃႈ ဢၢၼ်ႇၼႆႉၵမ်းမႃး။ ၽေႃၽိုင်ႈ။ ဢိူဝ်ႈ တူဝ်ၼၼ်ႉၼႃႇ။ ၽေႃၽၢၼ်း။ ဢိူဝ်ႈ တူဝ်ၼၼ်ႉၼႃႇ။ ၽေႃၽႃ။ ၼၼ်ႉလႄႈ။ ၽေႃၽၢၼ်း။ ဢိူဝ်ႈ မႅၼ်ႈၼႃႇ။ ဢဝ်တူဝ်ၼၼ်ႉ။ ၽေႃၽိုင်ႈ။ ဢိူဝ်ႈ ဢဝ်တူဝ်ၼၼ်ႉ။ ၽေႃၽၢၼ်း။ ဢိူဝ်ႈ ၼၼ်ႉလႄႈ ဢဝ်တူဝ်ၼၼ်ႉၵေႃႈ ယႃႇၽိတ်းဝႆႉ။ ၽေႃၽႃ။ ဢိူဝ်ႈ ႁဵတ်းၼၼ်လူး။ ဢဝ် ၵေႃႈမႃးတီႈၼႆႈ ၵေႃႈလႆႈမႃး ဢိူဝ်ႈ ၼၼ်ႉလႄႈ ဢဝ်တီႈၼႆႈ ဢၢၼ်ႇၵေႃႈ။ ၽႃႉထူဝ်ႇ ၽႃႉထူဝ်ႇ။ မိူဝ်ႈၵီႈၼႆႉဢၢၼ်ႇ မိူဝ်ႈၵီႈၼႆႉဢၢၼ်ႇတူဝ်ၼႆႉဝႃႈၵေႃႈ ဢၢၼ်ႇၼႆႉၵေႃႈ တူဝ်ၼႆႉဝႃႈၵေႃႈ။ ၽေႃၽႃ။ ဢိူဝ်ႈ ၽေႃၽႃၼႆႉ မၼ်း မိူဝ်ႈဝၢင်းတီႈၼႆႈၼႆႉ မၼ်းတေပဵၼ်သဵင် ပဵၼ်သဵင်ပဝ်ႇ ပဵၼ်သဵင်ပဝ်ႇ။ ဢိူဝ်ႈ ဢဝ်ဢၢၼ်ႇၼႃႇ။ ၽႃ။ ဢိူဝ်ႈ ၼၼ်ႉလႄႈ။ ဢူဝ်ႈ ဝၢင်းတီႈလႂ်ပဵၼ်သဵင်ပဝ်ႇ ပေႃးမႃးဝၢင်းတီႈၵေႃႈ မၼ်းၵေႃႈသဵင်ပဝ်ႇဝႆႉလူး၊ မၼ်းပဵၼ်မီးမႆႉဢဵၵ်ႇၵေႃႈ ပဵၼ်မီးမႆႉထူဝ်းၵေႃႈ မီးၸိူင်ႉၼႆ ဢွၵ်ႇတၢင်ႇသဵင်ဢႃႈ ၸႂ်ႈ။ ၵေႃႈ ဢၼ်ၼၼ်ႉၵေႃႈ ဢၼ်ၼၼ်ႉသွင်တူဝ်ၵေႃႈမႃး ဢၼ်ၼၼ်ႉသွင်တူဝ်။ ၽႃ ၽႃ ထူဝ်ႇ။ တေဝႃႈ မိူဝ်ႈၵႆႈၼႆႉ မၼ်းပဵၼ်မီးမႆႉဢဵၵ်ႇ ပဵၼ်မီးမႆႉထူဝ်း သမ်ႉတေဢွၵ်ႇသဵင် ၽႃထူဝ်ႇ။ ဢိူဝ်ႈ ၽႃထူဝ်ႇ။ ဢၼ်ၼၼ်ႉၵေႃႈ ၽႃထူဝ်ႇ။ ဢိူဝ်ႈ ၼၼ်ႉလႄႈ ပေႃးမၼ်းပဵၼ်မီးယၢင်ႇမဵဝ်းၼႆႉၼႃႇ ယႃႇပေဢွၵ်ႇသဵင်တၢင်ႇမဵဝ်း။ ၵူၺ်းၵႃႈ ဢၼ်ၶူးမွၵ်ႇဝႃႈ မၢင်တူဝ်ၼႆႉ မၼ်းပဵၼ်မီးမႆႉဢဵၵ်ႇၵေႃႈလႆႈ ပဵၼ်မီးမႆႉထူဝ်းၵေႃႈလႆႈ ၵူၺ်းၵႃႈ သဵင်မၼ်းတေပဵၼ်သဵင်ယၵ်း ဢၼ်ၼၼ်ႉၵေႃႈၸႂ်ႈယူႇ။ ၵူၺ်းၵႃႈ မၢင်တူဝ်ၼႆႉ ၵမ်ႈၼမ်ၼမ်ၼႆႉ ယႃႇပေၵႂႃႇၼႅတ်ႈၵႂႃႇဢွၵ်ႇၼႃႇ။ ဢဝ် တူဝ်ၼႆႉၵေႃႈ ပိၼ်ႇတူဝ်း။ ဢိူဝ်ႈ ဢဝ် သၢႆသူဝ်ႉ မိတ်ႈတူဝ်ႉ။ ဢိူဝ်ႈ ၼၼ်ႉၼႃႇ ၼၼ်ႉ မႆႉထူဝ်းၼႆႉ မႃးၼၼ်ႉၼႃႇ မႆႉထူဝ်းၼႆႉ မႃးၼၼ်ႉၼႃႇ။ တႄႉလႄႈ မိူဝ်ႈၵႆႈၼႆႉ ထေႃးထူင်ၼႆႉ မႆႉဢဵၵ်ႇၵေႃႈမီး မႆႉထူဝ်းၵေႃႈမီး သမ်ႉဢွၵ်ႇသဵင်ယၵ်းၵႂႃႇလူး။ တီႈၼႆႈ ယင်းမီးမႆႉထူဝ်းၶဝ်ႈမႃး ဢွၵ်ႇသဵင်ၸမ်ႈၼႃႈ ဢဝ်တူၺ်းလူး။ တူဝ်ႈ လႃႈၼႆႉ ၸိူင်ႉၼၼ်ၼႃႇ ၵဝ်ႈၼႃႇ။ ၵႃႇလူဝ်ႇ။ ဢိူဝ်ႈ ၼၼ်ႉလႄႈ ၶဝ်ယၢမ်ႈလဵၼ်ႈမူတ်းၶႃႈ။ တူဝ်ၼၼ်ႉ။ တႃႇ တႃႇ။ ၼႆႉ သရဢႃႇ ၼႆႉ သရဢႃႇ ၼႆႉ ပေႃးသရဢႃႇၵေႃႈ တူဝ်ၼႆႉ ဢိူဝ်ႈ ၼႆႉ သရဢႃႇ ၼႆႉ မိူဝ်ႈၼႆႉ ဢိူဝ်ႈ ၼႆႉ သရဢႃႇ တႃႇ သရဢႃႇ ၼႆႉ တႃႇၵူဝ်ႉ။ ဢိူဝ်ႈ ၼၼ်ႉလႄႈ ပၼ်ႁႃၸွင်ႇသူႁူႉ ဢၼ်သူဢၢၼ်ႇမႅၼ်ႈ တီႈလႆႈၼႆႉ ၵေႃႈ သူဢမ်ႇတွင်းတူဝ်မၼ်း ဝႃႈ တူဝ်ၼႆႉပဵၼ်သရဢႃႇၼႆ သရဢႃး၊ တူဝ်ၼႆႉသရဢူဝ်ႇၼႆ သရဢူဝ်း၊ တူဝ်ၼႆႉပဵၼ်တူဝ်ၼေႃးၼူၼႆ တူဝ်ၼႆႉပဵၼ်မေႃးမႃႉ သူဢမ်ႇတွင်းၸိူင်ႉၼႆၼႃႇ။ ယဝ်ႉၵေႃႈ ပေႃးမႆႉဢဵၵ်ႇ ၼႆႉပဵၼ်သဵင်ယၢင်ႇ မႆႉထူဝ်းပဵၼ်သဵင်ယၢင်ႇ ၸိူင်ႉၼႆၵေႃႈ သူဢမ်ႇတွင်းၼႃႇ။ ဢၼ်သူဢၢၼ်ႇၽိတ်းတီႈၼႆႈၼႆႉ သူဢမ်ႇတွင်းၼႃႇ။ ၼၼ်ႉၼႃႇ တႄႉငၢႆႈငၢႆႈၵေႃႈ လိုမ်းတူဝ်ၼၼ်ႉလႄႈ လိုမ်းတူဝ်မႄႈမၼ်း ၵေႃႉၵႆႇထိုင်ႁွၵ်ႈၼူၵ်ႉႁုၵ်ႉၼႆႉ သူဢမ်ႇတွင်းဝႃႈ တူဝ်လႂ်ပဵၼ်တူဝ်လႂ် သူဢမ်ႇတွင်း သရၵေႃႈဢမ်ႇတွင်းၼႃႇ လိုမ်းၸိူင်ႉၼၼ်ၼႃႇ ဢၢၼ်ႇၽိတ်းတီႈၼႆႈၼႃႇ။ ဢဝ်ဢၢၼ်ႇၼႃႇၶႃႈ။ တႃႇၵူဝ်ႉ။ ဢိူဝ်ႈ ၼၼ်ႉလႄႈ ဢဝ်တူဝ်ၼၼ်ႉမႃး။ ၽႄႉၵႄႇ။ ဢိူဝ်ႈ မႃးလႃႈ။ သႃႇၵႄး။ ဢိူဝ်ႈ ၼၼ်ႉလႄႈ ၵဝ်ႈၼႃႇ လႆႈၵၼ်ၼေႃႈ လိုမ်းမူတ်းလႄႈ။ တူဝ်ၼၼ်ႉ ၽေႃႈမႄႈ။ ဢဝ်တူဝ်ၼၼ်ႉ။ ၸူးႁႄႇ။ ဢိူဝ်ႈ ၽေႃႇၽႄႈ။ ဢိူဝ်ႈ ဢဝ်တူဝ်ၼၼ်ႉ မၼ်းလၢၵ်ႈၶိုၼ်ႈယၢဝ်းယၢဝ်းၸိူင်ႉၼႆၼႃႇ မၼ်းႁူၺ်ႇ။ ၽေႃႇၽႃ။ ဢိူဝ်ႈ ဢၼ်ၼႆႉမၼ်းတေယၢပ်ႇပဵၼ် ၽူႈမွၵ်ႇၵေႃႈလႆႈၼႃႇ မၼ်းပဵၼ်သဵင်ယၵ်းဢၼ်ၼၼ်ႉ တူဝ်ၼၼ်ႉၼႃႇ ပဵၼ်သဵင်ယၵ်းဢၼ်ၼၼ်ႉ မွၵ်ႇၵေႃႈလႆႈ တူဝ်ၼၼ်ႉၼႃႇ ပဵၼ်သဵင်ယၵ်း။ ၽၵ်း။ ဢိူဝ်ႈ ၵေႃႈတူဝ်ၼၼ်ႉ။